မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ ဝၼ်းမိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈၶႃႈ၊ ယၢမ်း 9 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ မီးလွင်ႈတၢင်း ႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးပၼ် တႂ်ႈၶွမ်းမႅၼ်ႉလႆႈၼႆႉၼေႃႈ။ ႁဝ်းၶႃႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈမိူင်း လႄႈ ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ၊ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းလွင်ႈထီႉၼိုင်ႈၼႆႉၼေႃႈ၊ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈၵွၼ်ႇၼႆႉၼေႃႈ။ ပၢင်လိူၵ်ႈတင်ႈယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ၊ ၼင်ႇႁိုဝ်ပေႃးတေပေႉလႆႈ ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ၊ ၵွပ်ႈဝႃႈ ဢမ်ႇဝႃႈတေပဵၼ် သူင်ႇသိုၵ်းၶဝ်ႈမႃး ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်တင်းလၢႆၼႆႉၼေႃႈ၊ ယဝ်ႉၵေႃႈ တေမႃးတွတ်ႇၶႅပ်းၵၢင်ၸႂ် ထႅင်ႈတီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ တေပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈႁူႉလႆႈႁၼ်ၶၢဝ်ႇယူႇၼႆႉၼေႃႈ၊ မိူၼ်ၼင်ႇတီႈဝဵင်းတၢင်ႉယၢၼ်းၼႆႉၼေႃႈ၊ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ၶဝ်ႈမႃးတူင်ႉၼိုင်ဝႆႉတင်းၼမ်ၼႆႉၼေႃႈ တီႈဝဵင်းတၢင်ႉယၢၼ်း။ ယဝ်ႉၵေႃႈ တေမႃးတွတ်ႇၶႅပ်းၵၢင်ၸႂ်ထႅင်ႈ တီႈဝဵင်းတၢင်ႉယၢၼ်းၼႆႉၼေႃႈ၊ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ လီဝူၼ်ႉၸွမ်းယူႇမိူၼ်ၵၼ်ၼႆႉၼေႃႈ၊ သိုၵ်းမၢၼ်ႈၶဝ် ၵႂႃႇယူႇၵႃႈလႂ်ၵေႃႈ သမ်ႉတေတွတ်ႇၶႅပ်းၵၢင်ၸႂ်ၵႂႃႇတီႈၼၼ်ႈၼႆႉၼေႃႈ၊ ယဝ်ႉၵေႃႈ တွတ်ႇၵႂႃႇလၢႆလၢႆတီႈၼႆႉၼေႃႈ။ သင်ပဵၼ်ၸိူင်ႉၼၼ်ၼႆ သိုၵ်းမၢၼ်ႈၶဝ်ၼႆႉၵေႃႈ မိူၼ်ၼင်ႇဝႃႈ မိူင်းထႆး ပိူၼ်ႈတေႁွင်ႉဝႃႈ ၵူင်းၵၢၼ်လိူၵ်ႈတင်ႈၼႆႉၼေႃႈ၊ ၵေႃႈၸၢင်ႈပဵၼ်လႆႈၶႃႈ။ မိူၼ်မိူင်းၶဝ်တေ ၵႂႃႇထိုင်တီႈလႂ်ၵေႃႈ တေၵႂႃႇတွတ်ႇၶႅပ်းၵၢင်ၸႂ်ထႅင်ႈတီႈၼၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပဵၼ်လၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈလွင်ႈၼိုင်ႈၼႆႉၼေႃႈ၊ ၵဵဝ်ႇၵပ်းလူၺ်ႈလွင်ႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈလဵဝ် သိုၵ်းမၢၼ်ႈၼႆႉၵေႃႈ တေလႆႈဝႃႈ ၸႂ်ႉလွၵ်းလၢႆး ၵူႈပၢႆးပၢႆးၶႃႈ၊ ၼင်ႇႁိုဝ်ပေႃးတေပေႉလႆႈ ပႃႇတီႇၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈၼၼ် ဢမ်ႇဝႃႈတေပဵၼ်တီႈဝဵင်းတၢင်ႉယၢၼ်းၼႆႉၼေႃႈ၊ ဢၼ်ၼႆႉၵေႃႈ သိုၵ်းမၢၼ်ႈလႆႈၸႂ်ႉ ႁူဝ်ၼႃႈသိုၵ်းၵူၼ်းမိူင်းၼႆႉၼေႃႈ၊ ဢၼ်ပဵၼ် ပျီႇတုၸိတ်ႉၼႆႉၼေႃႈ၊ ႁူဝ်ၼႃႈပျီႇတုၸိတ်ႉၼႆႉၼေႃႈ၊ ၸိုဝ်ႈႁွင်ႉဝႃႈ ပူဝ်ႇမူၼ်းၼႆႉၼေႃႈ၊ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၸႂ်ႉလူင်း ၶေႉၶဵင်ႇၼႂ်းပၢင်လိူၵ်ႈတင်ႈ 2020 ၼႆႉမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် ႁဵတ်းသင်လႄႈ သိုၵ်းမၢၼ်ႈသမ်ႉၸႂ်ႉ ႁူဝ်ၼႃႈပျီႇတုၸိတ်ႉ ပူဝ်ႇမူၼ်း လူင်းပၢင်လိူၵ်ႈတင်ႈၼႆႉၼေႃႈ။ ၵွပ်ႈဝႃႈ ပူဝ်ႇမူၼ်းၼႆႉၵေႃႈ ပဵၼ်ထိုင် ပူတ်ႇလူင်ၼႆႉၼေႃႈ၊ ပဵၼ်ႁူဝ်ၼႃႈသိုၵ်းၵူၼ်းမိူင်းၼေႃႈ၊ ၵေႃႈတေမီးငိုၼ်း ယဝ်ႉၵေႃႈ မီးဢမ်ႇၼၢတ်ႈၼႆႉၼေႃႈ၊ မီးဢႃႇၼႃႇၼႆႉၼေႃႈ။ ၵွပ်ႈၼၼ် ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တေၼပ်ႉထိုဝ် လႄႈၵေႃႈ ၶဝ်ႇရူပ်ႉၼပ်ႉထိုဝ် ဝႃႈၸိူင်ႉဝႃႈ တေ ၵူၼ်းမိူင်းၵေႃႈတေ ဢၼ်ၼႆႉၼေႃႈ တေဝႆႉၸႂ်ၼႆႉၼေႃႈ ပူဝ်ႇမူၼ်း ဝူၼ်ႉဝႃႈၸိူင်ႉၼၼ်ၶႃႈ။ ၵွပ်ႈဝႃႈပဵၼ်ႁူဝ်ၼႃႈသိုၵ်းၵူၼ်းမိူင်းၼႆႉၼေႃႈ ပဵၼ်ႁူဝ်ၼႃႈပျီႇတုၸိတ်ႉၼႆႉၼေႃႈ ဢၼ်ၼႆႉၶႃႈ တီႈသိုၵ်းမၢၼ်ႈၶဝ် ဢဝ်မႃးလူင်းၼႂ်းပၢင်လိူၵ်ႈတင်ႈၼႆႉၼေႃႈ ၶေႉၶဵင်ႇပၢင်လိူၵ်ႈတင်ႈၼႂ်းပီ 2020 ၼႆႉၼႆႉၼေႃႈ ဝူၼ်ႉဝႃႈ တေပေႉလႆႈ ပႃႇတီႇတႆးႁဝ်းၶႃႈ ဢၼ်ပဵၼ်ပႃႇတီႇႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇၼႆႉၼေႃႈ တၢင်းယၢၼ်ၶဝ်ဝူၼ်ႉဝႆႉၸိူင်ႉၼၼ်ၶႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ်ၼႆႉၵေႃႈ ဢဝ်ပူဝ်ႇမူၼ်းၼႆႉလူင်း ၶေႉၶဵင်ႇပၢင်လိူၵ်ႈတင်ႈ တီႈဝဵင်းတၢင်ႉယၢၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ်ၼႆႉၼေႃႈ ၸၼ်ဢဝ်ႁူဝ်ၼႃႈသိုၵ်းၵူၼ်းမိူင်း ပျီႇတုၸိတ်ႉၼႆႉၼေႃႈ ၵေႃႈမႃးလူင်း ၶေႉၶဵင်ႇပၢင်လိူၵ်ႈတင်ႈ တီႈဝဵင်းတၢင်ႉယၢၼ်းၼႆႉၼေႃႈ ၼင်ႇႁိုဝ်ပေႃးတေပေႉလႆႈပႃႇတီႇတႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ ဝူၼ်ႉဢဝ်ၼႆႉၼေႃႈ ႁဝ်းၶႃႈတေ တွတ်ႇၶႅပ်းၵၢင်ၸႂ်ပၼ် တူဝ်တႅၼ်း ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ မိူၼ်ၼင်ႇ ပႃႇတီႇတႆးၶႃႈႁႃႉ ၼႆၼေႃႈ။ ဢမ်ႇၼၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေတွတ်ႇၶႅပ်းၵၢင်ၸႂ်ပၼ် တူဝ်တႅၼ်းတပ်ႉသိုၵ်းမၢၼ်ႈ မိူၼ်ၼင်ႇ ပႃႇတီႇသၢင်ႇသီႈ USDP ၶႃႈႁႃႉ ၼႆၼေႃႈ။ ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၼႂ်းၶၢဝ်းတၢင်း 70 ပီပၢႆၼႃႇ မႃးႁဵတ်းၽွၼ်းလီသင် ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆၼေႃႈ။ မီးသင်ၽွင်ႈၶႃႈ မႃးၸွႆႈပၢတ်ႇၶဝ်ႈပၢတ်ႇငႃး ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉ ယၢမ်ႈထူပ်းယၢမ်ႈႁူပ်ႉယၢမ်ႈႁၼ်ယူႇၶႃႈႁႃႉ သိုၵ်းမၢၼ်ႈၶဝ်မႃးႁဵတ်းပၼ် ၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးၶႃႈ။ တင်ႈတႄႇၶႃႈၸၢႆးၼုမ်ႇ တင်ႈတႄႇမိူဝ်ႈၵေႃႉလဵၵ်ႉ တေႃႇထိုင်မႃးၵေႃႉယႂ်ႇ ၼႆၼေႃႈ ဢမ်ႇယၢမ်ႈထူပ်းယၢမ်ႈႁူပ်ႉယၢမ်ႈႁၼ်သေပွၵ်ႈဝႃႈ သိုၵ်းမၢၼ်ႈၶဝ် မႃးပၢတ်ႇၶဝ်ႈပၢတ်ႇငႃး ၸွႆႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးထႆသူၼ်ထႆၼႃး မႃးၸွႆႈလွမ်ႉႁူဝ်ႉ မႃးၸွႆႈၵၢၼ် ၸွႆႈႁဵတ်းၵၢၼ်ႁဵတ်းငၢၼ်း ၸွႆႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸႃႉၵႂႃႇၸိူဝ်းၼႆႉ ဢမ်ႇယၢမ်ႈမီးသေပွၵ်ႈၶႃႈ။ တီႈယၢမ်ႈႁူပ်ႉယၢမ်ႈႁၼ်တႄႉၵေႃႈ မႃးၸႂ်ႉပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႅပ်းမႆႉၵႂႃႇပၼ်ၶဝ်တီႈတပ်ႉ ၼႆၼေႃႈ။ ယဝ်ႉၵေႃႈ ၸႂ်ႉၵူၼ်းဝၢၼ်ႈၵူၼ်းမိူင်း ၵႂႃႇႁဵတ်းႁူဝ်ႉပၼ်ၶဝ်ထႅင်ႈၶႃႈ။ ႁူဝ်ႉတီႈဢၼ်ပဵၼ်မႆႉလႅမ်လႅမ်ၼၼ်ႉ ၼႆၼေႃႈ ၼႆၶႃႈ လႆႈႁဵတ်းႁူဝ်ႉပၼ်ၶဝ် ၼႆၼေႃႈ။ တီႈသိုၵ်းမၢၼ်ႈၶဝ် တေမႃးၸွႆႈၵၢၼ် ပေႃႈမႄႈၵူၼ်းမိူင်း ဢမ်ႇမီးၶႃႈ။ မီးတႄႉ ၵူၼ်းဝၢၼ်ႈၵူၼ်းမိူင်း ၵႂႃႇႁဵတ်းၶႃႁဵတ်းလႃႉၶဝ်ၵူၺ်း ၼႆၼေႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ပၢင်လိူၵ်ႈတင်ႈ 2020 ၼႆႉ တေတွတ်ႇၶႅပ်းၵၢင်ၸႂ်ပၼ် တူဝ်တႅၼ်းပႃႇတီႇတပ်ႉသိုၵ်းမၢၼ်ႈထႅင်ႈယူႇၶႃႈႁႃႉ မိူၼ်ၼင်ႇ ပႃႇတီႇသၢင်ႇသီႈ USDP ၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဝူၼ်ႉဢဝ် ၼႆၼေႃႈ။ ဢမ်ႇၼၼ် ပီႈၼွင်ႉတႆးႁဝ်းၶႃႈ တေတွတ်ႇၶႅပ်းၵၢင်ၸႂ်ပၼ် မိူၼ်ၼင်ႇ တူဝ်တႅၼ်းပႃႇတီႇတႆးႁဝ်းၶႃႈ တူဝ်တႅၼ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ပဵၼ်ပႃႇတီႇတႆးႁဝ်းၶႃႈ ႁူဝ်သိူဝ် ၼႆၼေႃႈ SNLD ၼႆၼေႃႈ။ ၵွပ်ႈၼၼ် ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ လူဝ်ႇလႆႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း ၼႆၼေႃႈ။ ပၢင်လိူၵ်ႈတင်ႈ 2020 ၼႆႉၵေႃႈ သႂ်ႇပၼ်ပႃႇတီႇတႆးႁဝ်းၶႃႈ 100% ၼႆၼေႃႈ ႁႂ်ႈပေႃးပေႉလႆႈမိူင်းတႆးပတ်းပိုၼ်ႉ 55 ၸႄႈဝဵင်း ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းထိုင်ပီႈၼွင်ႉတႆးႁဝ်းၶႃႈ ၼႆၼေႃႈ ႁႂ်ႈဢွၼ်ၵၼ်ပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း လႄႈ ဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ် ၼႆၼေႃႈ။ ႁဝ်းၶႃႈပေႃးတေၶိုတ်းတၼ်းၸၢဝ်းၶိူဝ်းပိူၼ်ႈၵႂႃႇလႄႈ ၶိုတ်းတၼ်းဝၢၼ်ႈပိူၼ်ႈမိူင်းပိူၼ်ႈၵႂႃႇ ၼႆၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်ႈမႃး ၶိုၼ်ႈယႂ်ႇမႂ်ႇသုင် ၼႆၼေႃႈ မိူၼ်ပိူၼ်ႈၵႂႃႇၼၼ်ႉ ၼႆၼေႃႈ။ ၶႃႈလူဝ်ႇလႆႈ မေႃႁၵ်ႉၵၼ် ယဝ်ႉၵေႃႈ မေႃၸွႆႈထႅမ်ၵၼ်လႄႈ မေႃၽွမ်ႉႁူမ်ႈၵၼ်ၶႃႈ။ သင်ဝႃႈၵူၼ်းမိူင်းၽွမ်ႉႁူမ်ႈၵၼ်ၼႆႉ ပဵၼ်လွင်ႈလီတႄႉတႄႉၶႃႈ။ ဢမ်ႇဝႃႈဝၢၼ်ႈလႂ် ဢမ်ႇဝႃႈမိူင်းလႂ် ၼႆၼေႃႈ။ သင်ဝႃႈ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉသဵင်ပဵင်းပၢၵ်ႇၵၼ်လႄႈ တေႃႇသူႈၵႂႃႇၸွမ်းၵၼ် ၼႆၼေႃႈ။ ဢေႃႈၶႃႈ ၵေႃႈၼႆၶႃႈ မႃးတူၺ်းထႅင်ႈလွင်ႈ ပျီႇတုၸိတ်ႉ ၼႆၼေႃႈ။ ပျီႇတုၸိတ်ႉ တီႈထုင်ႉပၢင်လႅင်းသႂ် ၼႆၼေႃႈ။ ၼႆႉၵေႃႈ ၸိုဝ်ႈႁွင်ႉဝႃႈ ၸဝ်ႈလႅင်းသႂ်ႁိူင်း ၼႆၼေႃႈ။ ၼႆႉၵေႃႈ တေလူင်းပၢင်လိူၵ်ႈတင်ႈထႅင်ႈမိူၼ်ၵၼ်ၶႃႈ။ လူင်းၶႄႉၶဵင်ႇပၢင်လိူၵ်ႈတင်ႈထႅင်ႈမိူၼ်ၵၼ် ၼႆၼေႃႈ။ ပဵၼ်ႁူဝ်ၼႃႈသိုၵ်းၵူၼ်းမိူင်း ပျီႇတုၸိတ်ႉ ၼႆၼေႃႈ။ ၸဝ်ႈလႅင်းသႂ်ႁိူင်း ၼႆၼေႃႈ။ ယူႇထုင်ႉပၢင်လႅင်းသႂ် ၼႆၼေႃႈ။ ပီႈၼွင်ႉတႆးၶႃႈ ၼႆႉၵေႃႈ ဝူၼ်ႉဝႃႈတေႁူႉၸၵ်း ၵေႃႈ ၵမ်ႈၼမ်ၶႃႈ။ ဝူၼ်ႉဝႃႈၸိူင်ႉၼၼ် ၼႆၼေႃႈ။ ၵေႃႈဝႃႈပဵၼ်ၵူၼ်းဢၼ်မီးၸိုဝ်ႈမီးသဵင် ၸိုဝ်ႈသဵင်လိုဝ်းလင်ဝႆႉမိူၼ်ၵၼ်ၶႃႈ။ ၸဝ်ႈလႅင်းသႂ်ႁိူင်း ၼႆၼေႃႈ ပဵၼ်ႁူဝ်ၼႃႈသိုၵ်းၵူၼ်းမိူင်း ပျီႇတုၸိတ်ႉ ထုင်ႉပၢင်လႅင်းသႂ် ၼႆၼေႃႈ။ ၼႆႉၵေႃႈ တေလူင်းၶႄႉၶဵင်ႇ ၼႂ်းပၢင်လိူၵ်ႈတင်ႈ 2020 ၼႆႉမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၵေႃႈ တေလႆႈႁူပ်ႉလႆႈႁၼ်ၶၢဝ်ႇၵၼ်ယူႇ ၼႂ်းသူဝ်ႇသျႄႇဢွၼ်ႇလၢႆးၵေႃႈ မီးဝႆႉတင်းၼမ် ၼႆၼေႃႈ။ ဢၼ်ၼႆႉပဵၼ် ႁူဝ်ၼႃႈသိုၵ်းၵူၼ်းမိူင်း ၸဝ်ႈလႅင်းသႂ်ႁိူင်း ၼႆၼေႃႈ။ ၵေႃႈႁွင်ႉဢဝ်လုၵ်ႈၼွင်ႉတပႄးလႄႈ ၵူၼ်းဝၢၼ်ႈၵူၼ်းမိူင်း ၼႆၼေႃႈ တီႈယူႇၼႂ်းထုင်ႉပၢင်လႅင်းသႂ်ၼၼ်ႉ ၼႆၼေႃႈ သေလႄႈ မႃးၶိုၼ်ႈပၢင်ၵုမ်ၵၼ် ယဝ်ႉၵေႃႈ လၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉ ႁႂ်ႈသႂ်ႇပၼ် ပႃႇတီႇသၢင်ႇသီႈ ဢၼ်လဵဝ်ၵူၺ်း ၼႆၼေႃႈ။ ၵွပ်ႈၼၼ်လႄႈ ၵေႃႈဝႃႈ သႂ်ႇပၼ်ၽႂ်လႃႇၼႆၵေႃႈ သႂ်ႇပၼ်ၸဝ်ႈလႅင်းသႂ်ႁိူင်းၼႆႉ ၼႆၼေႃႈ။ တေလူင်းၶႄႉၶဵင်ႇ ၼႂ်းပၢင်လိူၵ်ႈတင်ႈ 2020 လူင်းပဵၼ်တူဝ်တႅၼ်းၶွင် ပႃႇတီႇမၢၼ်ႈ ၼႆၼေႃႈ။ ၵေႃႈ ပႃႇတီႇသၢင်ႇသီႈ USDP ၼႆၼေႃႈ။ ဢၼ်ၼႆႉၵေႃႈ ၵေႃႈဝႃႈ ၵူႈဝၼ်းၼႆႉၼႆၵေႃႈ ၸဝ်ႈလႅင်းသႂ်ႁိူင်းၼႆႉၵေႃႈ ယူႇဝႆႉ ၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈယူႇ ၼႆၼေႃႈ။ ပဵၼ်ၶွၼ်ႉတဝ်ႉမၢၼ်ႈၼႆၵေႃႈ ဝႃႈလႆႈၶႃႈ။ ၵေႃႈဝႃႈပဵၼ်သိုၵ်းၵူၼ်းမိူင်း ပျီႇတုၸိတ်ႉ ၼႆၼေႃႈ။ ယဝ်ႉၵေႃႈ တေလူင်းၶႄႉၶဵင်ႇပၢင်လိူၵ်ႈတင်ႈ 2020 ၼႆႉၼေႃႈ ၼႂ်း တေမီးၶိုၼ်ႈ လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၵေႃႈ ထတ်းသၢင်လႄႈ ထတ်းထွင်တူၺ်းလီလီ ၼႆႉၼေႃႈ ပီႈၼွင်ႉတႆးၶႃႈ။ တေတွတ်ႇၶႅပ်းၵၢင်ၸႂ်ပၼ် တူဝ်တႅၼ်းပႃႇတီႇတပ်ႉသိုၵ်းမၢၼ်ႈၶႃႈႁႃႉ ၼႆႉၼေႃႈ။ ယဝ်ႉၵေႃႈ တေတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈႁႃႉ ၼႆႉၼေႃႈ။ ၼင်ႇႁိုဝ်မိူင်းတႆးႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ် ၼႆႉၼေႃႈ။ ႁဝ်းၶႃႈတေလႆႈၽွမ်ႉႁူမ်ႈၵၼ် ႁဝ်းၶႃႈတေလႆႈၸွႆႈထႅမ်ၵၼ် ယဝ်ႉၵေႃႈ လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်ႁႃႉ။ ဢၼ်ၼႆႉပဵၼ်လွင်ႈယႂ်ႇတႄႉတႄႉ ၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းႁိုင် ၼႆႉၼေႃႈ ဢမ်ႇႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သေၸိူဝ်ႉသေလွင်ႈသေမဵဝ်း ၵေႃႈဝႃႈလႆႈၶႃႈ။ သင်ဝႃႈႁဝ်းၶႃႈ တိုၵ်ႉသိုပ်ႇပၼ်ႁႅင်း လပ်းႁူလပ်းတႃသေ သိုပ်ႇပၼ်ႁႅင်းတပ်ႉသိုၵ်းမၢၼ်ႈၶဝ်ၵႂႃႇယူႇထႅင်ႈ ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ တေဢမ်ႇမိူဝ်းမိူင်းၶဝ်ၶိုၼ်းယဝ်ႉၶႃႈ။ ၶဝ်ၵေႃႈတေလႆႈၸႂ် ယဝ်ႉၵေႃႈတေလၢတ်ႈၼႄတၢင်းၵမ်ႇၽႃႇဝႃႈ ၵူၼ်းဝၢၼ်ႈၵူၼ်းမိူင်း ပၼ်ႁႅင်းၶဝ် ၼႆႉၼေႃႈ ၼႆႉၵေႃႈ ပဵၼ်ဝႆႉ တေပဵၼ်ၵႂႃႇၸိူင်ႉၼၼ်ယဝ်ႉၶႃႈ။ သင်ဝႃႈၶႃႈ လပ်းႁူလပ်းတႃသေလႄႈ တိုၵ်ႉသႂ်ႇပၼ် ပႃႇတီႇမၢၼ်ႈၶဝ် လႄႈ ပႃႇတီႇလူင်ပွင်ၸိုင်ႈမၢၼ်ႈၶဝ်ယူႇၵႂႃႇထႅင်ႈ ၼႆႉၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈဝၢၼ်ႈၵူႈမိူင်း ၼႆႉ ၼႂ်း 55 ၸႄႈဝဵင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပတ်းပိုၼ်ႉၼႆႉ ၼႆႉၼေႃႈ ဢွၼ်ၵၼ် တွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ 100% ၶႃႈ။ ႁႂ်ႈပႃႇတီႇတႆးႁဝ်းၶႃႈ ပေႉတင်းမူတ်း ၼႆႉ ၼႂ်း 55 ၸႄႈဝဵင်း ဢၼ်ၼႆႉၶႃႈ တေႁဵတ်းႁႂ်ႈၵူၼ်းၼွၵ်ႈမိူင်း ပိူၼ်ႈႁူႉပိူၼ်ႈႁၼ်ဝႃႈ ဢေႃႈ ၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼႆႉ ဢမ်ႇလူဝ်ႇတပ်ႉသိုၵ်းမၢၼ်ႈလႄႈ ဢမ်ႇလူဝ်ႇလူင်ပွင်ၸိုင်ႈမၢၼ်ႈယဝ်ႉ ပိူၼ်ႈၵေႃႈလႆႈ သုၼ်ႇလႆႈသုၼ်ႇပဵၼ်ႁင်းၶေႃ လႆႈသုၼ်ႇတႅပ်းတတ်းဝႆႉႁင်းၶေႃ ၼႆႉ ဢၼ်ၼႆႉၵေႃႈ ပိူၼ်ႈၸၢင်ႈတေမႃးၸွႆႈထႅမ်ႁဝ်းၶႃႈလႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇပၼ်ႁႅင်းတပ်ႉသိုၵ်းမၢၼ်ႈ ယဝ်ႉၵေႃႈ ဢမ်ႇပၼ်ႁႅင်း လူင်ပွင်ၸိုင်ႈမၢၼ်ႈ ၼႆႉၼေႃႈ။ သင်ဝႃႈႁဝ်းၶႃႈ တိုၵ်ႉသိုပ်ႇပၼ်ႁႅင်း တပ်ႉသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈယူႇ ၼႆႉၼေႃႈ ၵူၼ်းၼွၵ်ႈမိူင်းၵေႃႈ ပိူၼ်ႈၵေႃႈ တေမႃးၸွႆႈထႅမ်သင်ႁဝ်းၶႃႈ ဢမ်ႇလႆႈၶႃႈ။ ၵွပ်ႈဝႃႈႁဝ်းၶႃႈ ၵႂႃႇပၼ်ႁႅင်းပိူၼ်ႈယူႇတိၵ်းတိၵ်း ၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇပၼ်ႁႅင်း ဢၼ်ၼႆႉၶႃႈ ဢမ်ႇမီးၵူၼ်းပၼ်ႁႅင်းၼႆၵေႃႈ ပႃႇတီႇၵေႃႈ ယူႇဢမ်ႇလႆႈၶႃႈ၊ တပ်ႉသိုၵ်းၵေႃႈ ယူႇဢမ်ႇလႆႈ။ သင်ဝႃႈၵူၼ်းမိူင်း ဢမ်ႇပၼ်ႁႅင်း ၼႆႉၼေႃႈ။ တူၺ်းၶႃႈလႄႈ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းဢမေႇရိၵၢၼ်ႇၶႃႈ သင်ဝႃႈၵူၼ်းမိူင်းဢမ်ႇပၼ်ႁႅင်းၼႆ တေႃႈၼင်ႇပဵၼ်ၼႃႇယူၵ်ႉ ပဵၼ်ပရထႃးၼႃးထိပေႃးတီးၼႆၵေႃႈ ယူႇဢမ်ႇလႆႈၶႃႈ။ ၵူၼ်းမိူင်းဢမ်ႇၵျိူၵ်ႈ ၵူၼ်းမိူင်းဢမ်ႇပၼ်ႁႅင်း ၵူၼ်းမိူင်းဢမ်ႇလူဝ်ႇၼႆၵေႃႈ ပိူၼ်ႈတေလိုပ်ႈတေလမ်းၶႃႈ၊ ပိူၼ်ႈတေယူႇဢမ်ႇလႆႈၶႃႈ ၼႂ်းတမ်ႇၼႅင်ႇၼၼ်ႉၼေႃႈ ၵေႃႈတေပဵၼ်ၵႂၢမ်းလႆႈယဝ်ႉၼႆၼေႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ်ၵေႃႈမိူၼ်ၵၼ် လူင်ပွင်ၸိုင်ႈမၢၼ်ႈၵေႃႈမိူၼ်ၵၼ်ၶႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဢွၼ်ၵၼ်ပၼ်ႁႅင်းယဝ်ႉၵေႃႈ ဢမ်ႇၵမ်ႉထႅမ် ၶဝ်ၵေႃႈတေယူႇဢမ်ႇလႆႈၶႃႈ။ ဢမ်ႇႁိုင်ဢမ်ႇၼၢၼ်း ဢမ်ႇဝႃႈတေပဵၼ်သိုၵ်းမၢၼ်ႈၼႆၵေႃႈ တေလႆႈဝၢႆႇပွၵ်ႈမိူဝ်းၶိုၼ်း တၢင်းဝၢၼ်ႈမိူင်းၶဝ် ဢမ်ႇႁၢင်ႉ သင်ဝႃႈၵူၼ်းမိူင်းတႆးႁဝ်းၶႃႈ ဢမ်ႇပၼ်ႁႅင်းၶဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆၼေႃႈ ပီႈၼွင်ႉတႆးႁဝ်းၶႃႈ ဝႃႈယူႇဝၢၼ်ႈလႂ်မိူင်းလႂ်ၼႆၵေႃႈ လူဝ်ႇမေႃႁၵ်ႉၵၼ် ယဝ်ႉၵေႃႈ လူဝ်ႇၽွမ်ႉႁူမ်ႈၵၼ်ႁႃႉ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇပဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ မိူင်းတႆးႁဝ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၵေႃႈ မႃးယွၼ်းလၢတ်ႈလွင်ႈၵၢၼ်သိုၵ်းထႅင်ႈဢိတ်းၼိုင်ႈၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈလၢႆဝၼ်းပူၼ်ႉမႃးၼႆၼေႃႈ တေမီး ၸဝ်ႈသိုၵ်း ႁိုဝ် ဢမ်ႇၼၼ် ပူဝ်ႇလူင်ၵေႃႈဝႃႈလႆႈၼႆၼေႃႈ ပဵၼ်ၼႂ်းႁွင်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆၼေႃႈ SSPP ဝၢၼ်ႈႁႆးၼႆၼေႃႈ ၵေႃႈလႆႈဢွၵ်ႇမႃးလၢတ်ႈထိုင် ၸဝ်ႈယွတ်ႈသိုၵ်းဝႃႈ ၵႂႃႇႁူမ်ႈၵၼ်တင်းသိုၵ်းမၢၼ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း ထတ်းသၢင်ထတ်းထွင်တူၺ်းၼႆၼေႃႈ မိူၼ်ၼင်ႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၵေႃႈ သမ်ႉၶဝ်ႈဝႆႉၸွမ်း ၸုမ်းဝႃႉ ၸုမ်းဢူၺ်းလီပွတ်းႁွင်ႇၼႆၼေႃႈ ၵေႃႈမီးယူႇၸဵတ်းၸုမ်းၼႆၼေႃႈ ဝႃႈတေပဵၼ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆၼေႃႈ တပ်ႉသိုၵ်းမိူင်းလႃး NDAA ယဝ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ တပ်ႉသိုၵ်းၶၢင် KIA ယဝ်ႉၵေႃႈ တပ်ႉသိုၵ်းယၶႅင်ႇ AA ၼႆၼေႃႈ ယဝ်ႉၵေႃႈ တပ်ႉသိုၵ်းလွႆ TNLA ၼႆၼေႃႈ ယဝ်ႉၵေႃႈ တပ်ႉသိုၵ်းဝႃႉ UWSA ၼႆၼေႃႈ ၵေႃႈမီးယူႇၸဵတ်းၸုမ်းၼႆႉ လႆႈၶွတ်ႇၽွတ်ႈၶိုၼ်ႈမႃး။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၵေႃႈ လႆႈယူႇႁဵတ်းလုၵ်ႈၼွင်ႉဝႃႉၵေႃႈဝႃႈလႆႈၶႃႈ ၵေႃႈဝႃႈၵႂႃႇၶဝ်ႈၸွမ်းပိူၼ်ႈၼႆၼေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ယဝ်ႉၵေႃႈ ဝႃႉသမ်ႉ ပဵၼ်လုၵ်ႈၼွင်ႉၽႂ်ၼႆႉၼေႃႈ ၵေႃႈပဵၼ်လုၵ်ႈၼွင်ႉမၢၼ်ႈၵူၺ်းၼင်ႇၵဝ်ႇၶႃႈ။ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁူႉ ယဝ်ႉၵေႃႈ လႆႈႁၼ်ၵေႃႈမႃးၵေႃႈ ပီႈယၢဝ်းၶၢဝ်းႁိုင်မိူၼ်ၵၼ်ၶႃႈ ဝႃႉပဵၼ်ၽႂ် ပဵၼ်လုၵ်ႈၼွင်ႉၽႂ် ယဝ်ႉၵေႃႈ ဝႃႉႁဵတ်းၵၢၼ်ပၼ်ၽႂ်ၼႆႉၼေႃႈ။ ၵွပ်ႈၼၼ် မိူၼ်ၼင်ႇဝႃႈ မၼ်းၵေႃႈဢမ်ႇပိူင်ႈသင်ၵၼ်ၶႃႈ။ မိူၼ်ၼင်ႇတပ်ႉသိုၵ်း CNF ၶူဝ်းလၢႆးၵေႃႈ ဢၼ်ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းဢွၼ်ႁူဝ်ၼႆႉၼေႃႈ ၵေႃႈၶဝ်ႈလူင်းလၢႆးမိုဝ်း NCA ၸွမ်းသိုၵ်းမၢၼ်ႈၼႆႉၼေႃႈ။ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၵေႃႈ သမ်ႉၵႂႃႇၶဝ်ႈဝႆႉၸွမ်းၸုမ်းဝႃႉၼႆႉၼေႃႈ။ ၸုမ်းဝႃႉၼႆႉၵေႃႈ လႆႈဝႃႈပဵၼ်ၶွၼ်ႉတဝ်ႉမၢၼ်ႈၼႆႉၵေႃႈဝႃႈလႆႈၶႃႈ။ ၵေႃႈဝႃႈသိုၵ်းမၢၼ်ႈၼႆႉၵေႃႈ တင်းသိုၵ်းဝႃႉၼႆႉၼႆႉၼေႃႈ ၵေႃႈႁူႉၵၼ်ယူႇၼႆႉၼေႃႈ။ ဝႃႈတေပဵၼ်ဝႃႉၸႂ်ႉ မၢၼ်ႈၸႂ်ႉဝႃႉၼႆႉၼေႃႈ မႃးတိုၵ်းတပ်ႉ ပၢၼ်တပ်ႉသိုၵ်းမိူင်းတႆး MTA တီႈလွႆလၢင်းၼႆႉၼေႃႈ ဢၼ်ၼၼ်ႉၵေႃႈ ယၢမ်ႈမီးမႃးယဝ်ႉၼႆႉၼေႃႈ။ ယဝ်ႉၵေႃႈ ပွၵ်ႈၵမ်းသွင်ၼႆႉၵေႃႈ မၢၼ်ႈၸႂ်ႉသိုၵ်းဝႃႉ ၶိုၼ်ႈမႃးတိုၵ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တီႈလွႆတႆးလႅင်းၼႆႉၼေႃႈ ဢၼ်ၼႆႉၵေႃႈ ယၢမ်ႈမီးမႃးမိူၼ်ၵၼ်ယဝ်ႉၶႃႈ။ ၵွပ်ႈၼၼ် သိုၵ်းဝႃႉၼႆႉၵေႃႈ ပဵၼ်ၶွၼ်ႉတဝ်ႉမၢၼ်ႈလႄႈ ယူႇဝႆႉၸုမ်းလဵဝ်ၵၼ်တင်းမၢၼ်ႈၵေႃႈဝႃႈလႆႈၶႃႈ။ ဢမ်ႇပိူင်ႈသင်ၵၼ်ၼႆႉၼေႃႈ မၼ်းမိူၼ်ၼႆၼႆႉၼေႃႈ။ တပ်ႉသိုၵ်းၸိုင်ႈတႆး တင်းသွင်ၸုမ်းၼႆႉၼေႃႈ ဝႃႈတေပဵၼ် RCSS ၶူဝ်းလၢႆးၼႆႉၵေႃႈ လူင်းလၢႆးမိုဝ်း NCA ဝႆႉၸွမ်းသိုၵ်းမၢၼ်ႈၼႆႉၼေႃႈ။ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉၵေႃႈ သမ်ႉယူႇၸုမ်းလဵဝ်ၵၼ် ၸုမ်းမိူဝ်ႈလီပွတ်းႁွင်ႇ တင်းသိုၵ်းဝႃႉၼႆႉၼေႃႈ။ သိုၵ်းဝႃႉၼႆႉၵေႃႈ သမ်ႉပဵၼ်ဢၼ်ၼိုင်ႈလဵဝ်ၵၼ် တင်းသိုၵ်းမၢၼ်ႈၵူၺ်းၼႆႉၼေႃႈ။ ၼႆႉၵေႃႈ ဢမ်ႇလူဝ်ႇဝႃႈ လူဝ်ႇၼႄၵၼ်ယဝ်ႉၼႆႉၼေႃႈ။ မၼ်းမိူၼ်ဝႃႈ ၵႃၼႄၵဝ်ႉ ၵဝ်ႉၵေႃႈၼႄၵႃၼႆႉၼေႃႈ။ မိူၼ်ၼင်ႇႁဝ်းဝႃႈ ၵူၼ်းသွင်ၵေႃႉၼႆႉၼေႃႈ ၵႂႃႇတၢင်းၵေႃႉသဵၼ်ႈသဵၼ်ႈၶႃႈ။ ၵူၺ်းၵႃႈ တီႈယိူင်းမၢႆမၼ်းၼၼ်ႉၵေႃႈ တီႈလဵဝ်ၵၼ်ၵူၺ်းၼႆႉၼေႃႈ။ ၵေႃႈၵႂႃႇႁႃမၢၼ်ႈမိူၼ်ၵၼ်ၼၼ်ႉၵူၺ်းၶႃႈ။ မိူၼ်ၼင်ႇ ၸဝ်ႈပဝ်ႈလူင် ၸဝ်ႈယွတ်ႈသိုၵ်းၼႆႉၼေႃႈ တပ်ႉသိုၵ်းလွႆတႆးလႅင်းၼႆႉၵေႃႈ လူင်းလၢႆးမိုဝ်း NCA ၵၼ်တင်းသိုၵ်းမၢၼ်ႈၼႆႉၼေႃႈ။ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ သမ်ႉၶဝ်ႈပႆၸွမ်းၸုမ်းဝႃႉ ဢၼ်ပဵၼ်ၸုမ်းလဵဝ်ၵၼ်တင်းသိုၵ်းမၢၼ်ႈၵူၺ်း။ ဢၼ်ၼႆႉၵေႃႈ ပဵၼ်ဝႃႈၸိူင်ႉၼႆၵူၺ်းၶႃႈ။ ဢမ်ႇလူဝ်ႇၼႄၵၼ် ဢမ်ႇလူဝ်ႇဝႃႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ပေႃးၶႃႈတေမႃးတူၺ်း ၽူႈၶဵၼ်ႁဝ်းၶႃႈၼၼ်ႉ ပဵၼ်တႆးမိူၼ်ၵၼ်ၶႃႈႁႃႉ ပဵၼ်မၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ ပဵၼ်မၢၼ်ႈၼႆႉၼေႃႈ ဢမ်ႇၸႂ်ႈတႆးမိူၼ်ၵၼ်ၶႃႈ။ ဝၼ်းမိူဝ်ႈလဵဝ် တႆးႁဝ်းၶႃႈ သမ်ႉလႆႈဢုပ်ႉပိူင်ႇဝၢၼ်ႈမိူင်း ထိုင်တီႈလႂ် ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ။ ၽႂ်ၶႃႈ ဢုပ်ႉပိူင်ႇဝၢၼ်ႈမိူင်းယူႇယၢမ်းလဵဝ်ၵေႃႈ ပဵၼ်ဝႆႉ သိုၵ်းဢၢႆႈမၢၼ်ႈၵမ်ႇလမ်သႃႇၶဝ်ၵူၺ်းၼႆႉၼေႃႈ။ သိုၵ်းလွႆတႆးလႅင်းၼႆႉၵေႃႈမီးယူႇလွႆတႆးလႅင်းဝႆႉၶႃႈ။ သိုၵ်းဝၢၼ်ႈႁႆးၼႆႉၵေႃႈမီးယူႇဝၢၼ်ႈႁႆးၵူၺ်းၼႆႉၼေႃႈ။ ၵွပ်ႈၼၼ် ဢမ်ႇလူဝ်ႇမႃးဝႃႈ မႃးသႄႉမႃးၼႄး မႃးထဵင်ၵၼ်ယဝ်ႉၼႆႉ ၽႂ်ၵေႃႈဢမ်ႇၵျႃႉလႆႈသေၽႂ်ၼႆႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၼေႃႈ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် မႂ်ႇသုင်ၶႃႈ။